ဝၼ်းသုၼ်ႇလႆႈသုၼ်ႇပဵၼ်ၵူၼ်း။ ဝၼ်းသုၼ်ႇလႆႈသုၼ်ႇပဵၼ်ၵူၼ်းၼႆႉ တူင်ႇဝူင်းၸၢတ်ႈၸိုင်ႈလုမ်ႈၾႃႉ ဢွၼ်ၵၼ်ၸတ်းႁဵတ်း ဝၼ်းထီႉ 10 လိူၼ်တီႇသႅမ်ႇပႃႇ ၵူႈပီပီ ပဵၼ်တီႈမၢႆတွင်းဝၼ်းဢၼ်ပၢင်ၵုမ်လူင်ၸၢတ်ႈၸိုင်ႈလုမ်ႈၾႃႉ မၵ်းမၼ်ႈၶေႃႈပိုၼ်ၽၢဝ်ႇ သုၼ်ႇလႆႈသုၼ်ႇပဵၼ်ၵူၼ်းလုမ်ႈၾႃႉ မိူဝ်ႈပီ 1948 ၼၼ်ႉၼႆယဝ်ႉ။ ဝၼ်းသုၼ်ႇလႆႈသုၼ်ႇပဵၼ်ၵူၼ်းၼႆႉ တႄႇၸတ်းမႃးမိူဝ်ႈပီ 1950 ဝၢႆးသေ ပၢင်ၵုမ်လူင်ၸၢတ်ႈၸိုင်ႈလုမ်ႈၾႃႉ လႆႈၽိတ်ႈမွၵ်ႇ ၸႄႈမိူင်းလႄႈမုၵ်ႉၸုမ်း ၸိူဝ်းဢၼ်သူၼ်ၸႂ်ၼၼ်ႉ မႃးႁူမ်ႈၵၼ်မၵ်းမၼ်ႈ ၶေႃႈတႅပ်းတတ်းပၢင်ၵုမ် ၶေႃႈမၢႆ 423V ဢၼ်တႅမ်ႈဝႆႉဝႃႈ ဝၼ်းထီႉ 10 လိူၼ်တီႇသႅမ်ႇပႃႇၼႆႉ ႁႂ်ႈဢွၼ်ၵၼ်ၸတ်းႁဵတ်း ဝၼ်းသုၼ်ႇလႆႈသုၼ်ႇပဵၼ်ၵူၼ်းၵႂႃႇ ၵူႈပီပီၼႆယဝ်ႉ။ မိူဝ်ႈပၢင်ၵုမ်လူင် မၵ်းမၼ်ႈၶေႃႈပိုၼ်ၽၢဝ်ႇၼၼ်ႉ လႆႈပိုၼ်ၽၢဝ်ႇပႃးထႅင်ႈဝႃႈ ၼႆႉပဵၼ်လၵ်းသဵင် ပိုၼ်ႉထၢၼ်မိူၼ်ၵၼ် တႃႇၵူၼ်းတင်းသဵင်ႈလႄႈ ၸၢဝ်းၶိူဝ်းတင်းသဵင်ႈၼႆသေ ယူႇတီႈၵူၼ်းၵေႃႉလႂ်ၵေႃႉၼၼ်ႉလႄႈသင် တူင်ႇဝူင်းၵူၼ်းလႂ် တူင်ႇဝူင်းၵူၼ်းၼၼ်ႉလႄႈသင် ထုၵ်ႇလီသႂ်ႇၸႂ် ၸႂ်ႉတိုဝ်းလၢႆးတၢင်း ဢၼ်ၶိုၼ်ႈယႂ်ႇၼႆႉၵႂႃႇ ၵူႈၸၼ်ႉၸိုင်ႈမိူင်းလႄႈ ၸၼ်ႉလုမ်ႈၾႃႉ ၼင်ႇႁိုဝ်တေပဵၼ်တၢင်းယွမ်းႁပ်ႉလႄႈ ႁပ်ႉႁွင်း ၸွတ်ႇတူဝ်လုမ်ႈၾႃႉလႄႈ မီးလွင်ႈပႂ်ႉပႃးၵႂႃႇဝႃႈၼႆ။ ၼႂ်းၶေႃႈပိုၼ်ၽၢဝ်ႇ သုၼ်ႇလႆႈသုၼ်ႇပဵၼ်ၵူၼ်းလုမ်ႈၾႃႉၼႆႉ တႅမ်ႈဝႆႉတွၼ်ႈၵႂၢမ်းၼမ်းလႄႈ တွၼ်ႈလိၵ်ႈတင်းမူတ်း မီးယူႇ 30 ၶေႃႈ ဢၼ်ၵဵဝ်ႇလူၺ်ႈလွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း မိူၼ်ၼင်ႇ သုၼ်ႇလႆႈလွတ်ႈလႅဝ်းၵၢၼ်လၢတ်ႈဢွၵ်ႇ၊ သုၼ်ႇလႆႈလွင်ႈၸူႉတုမ်ၵူၼ်း၊ သုၼ်ႇလႆႈၸူႉတုမ်တူင်ႉတိုၼ်ႇၸွမ်းၵၼ်လႄႈ သုၼ်ႇလႆႈၵိူဝ်းယမ်သႃႇသၼႃႇ ၸႃႉၵႂႃႇၸိူဝ်းၼႆႉ။ ဢိၵ်ႇတင်းယင်းတမ်းဝၢင်းဝႆႉ ပိုၼ်ႉထၢၼ်လွင်ႈၽဵင်ႇပဵင်း ဢၼ်လွင်ႈဢမ်ႇၸၢၵ်ႇၽႄ ၼိူဝ်တွၼ်ႈၵၢၼ်ၶဝ်ႈထိုင် သုၼ်ႇလႆႈသုၼ်ႇပဵၼ်ၵူၼ်း။ လႆႈမၵ်းမၼ်ႈဝႃႈ ၵူၼ်းၵူႈၵေႃႉ တၵ်းတေလႆႈၵၢင်းယၢၼ် လွင်ႈပဵၼ်ၶီႈၶႃႈ လွင်ႈထုၵ်ႇၶီႇၼဵၵ်းတဵၵ်းတဵင် လွင်ႈတီႉၺွပ်းဢမ်ႇၼၼ် ၵုမ်းၶင်လူၺ်ႈဢမ်ႇမီးလွင်ႈမီးတၢင်းၸိူဝ်းၼႆႉ။ ပိၵ်ႉသမ်ႉဝႃႈ ၶေႃႈပိုၼ်ၽၢဝ်ႇၼႆႉ ဢမ်ႇၸႂ်ႈၽိုၼ်လိၵ်ႈဢၼ်မၵ်းၶၢၼ်းႁႂ်ႈႁဵတ်းၸွမ်းၼႆသေတႃႉ တေလႆႈႁၼ်ဝႃႈ ၶေႃႈပိုၼ်ၽၢဝ်ႇၼႆႉ ပဵၼ်ၽိုၼ်လိၵ်ႈဢၼ်ၵမ်ႉၸွႆႈႁႂ်ႈပွင်ႇၸႂ်ၶဝ်ႈၸႂ် ဢဝ်မႃးၸႂ်ႉတိုဝ်းလႄႈ ၸွႆႈသၢင်ႈမၢႆမီႈ သုၼ်ႇလႆႈသုၼ်ႇပဵၼ်ၵူၼ်းလုမ်ႈၾႃႉ ႁႂ်ႈမီးလွင်ႈၶိုၼ်ႈယႂ်ႇမႃး။ တႄႇဢဝ်ၶေႃႈပိုၼ်ၽၢဝ်ႇ သုၼ်ႇလႆႈသုၼ်ႇပဵၼ်ၵူၼ်းဢွၵ်ႇမႃးၼႆႉ တေလႆႈႁၼ်မီးလိၵ်ႈႁူမ်ႈမၢႆၵူႈမိူင်းမိူင်း ၵဵဝ်ႇလူၺ်ႈ သုၼ်ႇလႆႈသုၼ်ႇပဵၼ်ၵူၼ်းဢွၵ်ႇမႃးမီးတင်းၼမ်။ ပိၵ်ႉသမ်ႉဝႃႈ လူင်ပွင်ၸိုင်ႈၵူႈမိူင်းမိူင်း ၼႂ်းလုမ်ႈၾႃႉ ဢမ်ႇလႆႈလူင်းလၢႆးမိုဝ်း ၽိုၼ်လိၵ်ႈပိုၼ်ၽၢဝ်ႇၼႆႉသေတႃႉ ၸိုင်ႈမိူင်းဢၼ်ယူႇၽၢႆႇတႂ်ႈ ၸၢတ်ႈၸိုင်ႈလုမ်ႈၾႃႉ UN တင်းမူတ်း ယွမ်းႁပ်ႉၶေႃႈပိုၼ်ၽၢဝ်ႇ သုၼ်ႇလႆႈသုၼ်ႇပဵၼ်ၵူၼ်းၼႆႉယူႇ။ ၶေႃႈပိူင်ဢၼ်တႅမ်ႈဝႆႉၼႂ်းလိၵ်ႈပိုၼ်ၽၢဝ်ႇ သုၼ်ႇလႆႈသုၼ်ႇပဵၼ်ၵူၼ်းၼႆႉ ပဵၼ်ႁႅင်းတေႃႇလၢႆၸိုင်ႈမိူင်းသေ တေလႆႈႁၼ်ဝႃႈ မီးလၢႆလၢႆၸိုင်ႈမိူင်း ဢဝ်ၶေႃႈၵႂၢမ်းၼႂ်းလိၵ်ႈပိုၼ်ၽၢဝ်ႇၼႆႉ ၵႂႃႇသႂ်ႇၼႂ်းပိုင်းငဝ်ႈပိုင်းမိူင်းၶဝ်ယူႇ။ ၽူႈၵွၼ်းၵၢၼ်ၸၼ်ႉသုင် ပဵၼ်ၵေႃႉဢဝ်ပုၼ်ႈၽွၼ်း ၽၢႆႇသုၼ်ႇလႆႈသုၼ်ႇပဵၼ်ၵူၼ်းလႄႈ ၽၢႆႇၵၢၼ်လုမ်းသုၼ်ႇလႆႈသုၼ်ႇပဵၼ်ၵူၼ်း ၶွင်ၸၢတ်ႈၸိုင်ႈလုမ်ႈၾႃႉ UN။ ၽူႈၵွၼ်းၵၢၼ်ၸၼ်ႉသုင်ၼႆႉ မီးပုၼ်ႈၽွၼ်း ၼင်ႇႁိုဝ်တေလႆႈမီး လွင်ႈၸတ်းႁဵတ်း ဝၼ်းသုၼ်ႇလႆႈသုၼ်ႇပဵၼ်ၵူၼ်းၼႆႉၵႂႃႇ ၵူႈပီပီၼၼ်ႉယဝ်ႉ။